မႂ်ႇသုင်ၶႃႈ ၸိူဝ်းဢၼ်ဝႃႈပိူၼ်ႈပိၵ်ႉ သုၼ် GI ပိၵ်ႉဢႃႉ ၸႂ်ႉဢမ်ႇလႆႈဢၼ်ၼႆႉၼႃႇ ၶႃႈၶဝ်တိုၵ်ႉမႃးယူႇၼႃႇ ၸိူဝ်းဢၼ်လႆႈၸၢႆႇ ရပူပ်ႇသႄႇဝႅၼ်ႇ ရပူပ်ႇသႄႇဝႅၼ်ႇတႄႉ ပိူၼ်ႈမီးမတ်ႉတီႇ တေပိၵ်ႉတႄႇမိူဝ်ႈ လိူၼ်ထူၼ်ႈ 7 ဝၼ်းထီႉ 30 ၼေႃႈ။ ၵမ်းၼႆႉပိူၼ်ႈ ၵမ်ႈၽွင်ႈၸၢႆႇဢမ်ႇတၼ်းၼႆၵေႃႈ ပိူၼ်ႈသမ်ႉၶိုၼ်းပၼ်ၶၢဝ်းယၢမ်းထႅင်ႈ 10 ဝၼ်းၼႃႇ။ ၵွပ်ႈၼၼ်လႄႈ တၼ်းလႆႈၸၢႆႇထိုင်ဝၼ်းထီႉ 11 ၶႃႈၼေႃႈ။ ၶိဝ်းမၼ်းမီးထိုင်ဝၼ်းထီႉ 11 ၽိူဝ်ႇထိုင်ဝၼ်းထီႉ 12 မႃး ပိူၼ်ႈပိၵ်ႉရပူပ်ႇၸၢႆႇသႄႇဝႅၼ်ႇၼႆၶႃႈၼေႃႈ။ ၵွပ်ႈၼၼ်လႄႈ ၸိူဝ်းဢၼ်ၶႂ်ႈလႆႈၼႃႈၶႂ်ႈလႆႈတႃသေ သမ်ႉလၢတ်ႈၵႂႃႇဝႃႈ သုၼ် GI ပိူၼ်ႈပိၵ်ႉဢဝ်ၼႃႇ။ ဢမ်ႇပႆႇပိၵ်ႉသေတႃႉၵေႃႈ တိုၵ်ႉႁဵတ်းလႆႈယူႇၶႃႈၼေႃႈ။ ႁဵတ်းလႆႈထိုင်ဝၼ်းထီႉ 16 ယွၼ်ႉပိူဝ်ႈဝႃႈ တီႈသုၼ် GI တီႈၼႆႈၼႆႉ ပိူၼ်ႈတေပိၵ်ႉဝၼ်းၸၼ်ၼေႃႈ။ ပိူၼ်ႈယုတ်းၵူႈဝၼ်းၸၼ်ၼႃႇၼေႃႈ။ ပေႃးမိူဝ်ႈႁဝ်းလႆႈ ပိူၼ်ႈပိၵ်ႉၼႆႉ ပိူၼ်ႈတေလီၵၢၼ်ၵူႈဝၼ်းၸၼ်။ ၵွပ်ႈၼၼ်လႄႈ တၢမ်းလၵ်း ၶိဝ်းဢၼ်မႃးႁဵတ်းဝတ်ႉ GI ၼႆႉ မၼ်းႁဵတ်းလႆႈထိုင်ဝၼ်းထီႉ 17 ဝၼ်းထီႉ 17 သေတႃႉၵေႃႈ သမ်ႉပဵၼ်ဝၼ်းယုတ်းၶွင်ရၢတ်ႉၶျၵၢၼ်မိူင်းမၢၼ်ႈၼၼ်ႉလႄႈ ၵွပ်ႈၼၼ်လႄႈ ၸိူဝ်းဢၼ်လႆႈၸၢႆႇသႄႇဝႅၼ်ႇဝႆႉၼၼ်ႉၼႃႇ ႁဵတ်းလႆႈထိုင်ဝၼ်းထီႉ 16 လိူၼ်ထူၼ်ႈ 8 ၼေႃႈ။ ပေႃးဝႃႈႁဵတ်းလႆႈထိုင်ဝၼ်းထီႉ 16 လိူၼ်ထူၼ်ႈ 8 ယဝ်ႉၼႆၵေႃႈ ပွင်ႇဝႃႈ ၸိူဝ်းဢၼ်လႆႈၸၢႆႇသႄႇဝႅၼ်ႇဝႆႉၼၼ်ႉ သင်ဝႃႈမႃးမိူဝ်ႈၽုၵ်ႈၵမ်းလိုၼ်းသုတ်းၼေႃႈ ဝႃႈၸၢႆႇဝႆႉတီႈသမုတ်ႉသႃၶွၼ်ၵေႃႈလီ တီႈသမုတ်ႉပရႃၵၢၼ်ၵေႃႈလီ ၸၢႆႇဝႆႉတီႈလႂ်တီႈၼိုင်ႈ တီႈၶျူၼ်းပူႇရီႇၵေႃႈလီ တီႈၶျဵင်းမႆႇၵေႃႈလီၼႆၼေႃႈ။ ၵွပ်ႈၼၼ်လႄႈ တေႁဵတ်းဢမ်ႇလႆႈ တေဢမ်ႇတၼ်းဢဝ်ၼႃႇ။ ၶႂ်ႈလၢတ်ႈထိုင် ၶႂ်ႈလၢတ်ႈၼႄပီႈၼွင်ႉၶဝ်ၸိူင်ႉၼႆ သုၼ် GI တႄႉ တိုၵ်ႉပိုတ်ႇထိုင်ဝၼ်းထီႉ 16 ယူႇ။ ၵူၺ်းၵႃႈ ပေႃးဢမ်ႇလႆႈၸၢႆႇသႄႇဝႅၼ်ႇတႄႉ မၼ်းၶဝ်ႈဢမ်ႇလႆႈၼႆ။ ရပူပ်ႇသႄႇဝႅၼ်ႇၼၼ်ႉ မၼ်းပိၵ်ႉၵႂႃႇမိူဝ်ႈဝၼ်းထီႉ 12 လိူၼ်ထူၼ်ႈ 8 ၼၼ်ႉၼေႃႈ။ ၵမ်ႈၽွင်ႈၵေႃႈ ဢဝ်တိုဝ်ႉတၢင်းႁေ လၢတ်ႈၵႂႃႇဝႃႈ ဝိလႃႉသႅင်ထွင်းမႃးလၢတ်ႈႁေ ယဝ်ႉၵေႃႈ ပိူၼ်ႈပိၵ်ႉၵႂႃႇ ၸႂ်ႉဢမ်ႇလႆႈ ႁဵတ်းၵေႃႈၼႆ ၸိူင်ႉ ၸႃႉၵႂႃႇၸိူင်ႉၼႆၵေႃႈမီးၼႆၼေႃႈ။ ၵူၺ်းၵႃႈ မၼ်းပဵၼ်ၵၢၼ်ဢၼ် ၶႂ်ႈလႆႈၼႃႈ ၶႂ်ႈလႆႈတႃ ၶႂ်ႈလႆႈပိူၼ်ႈလူင်းၵႂႃႇၵူၺ်းၼႆ မၼ်းၼႆႉ ၶႃႈမႃးမီးတီႈသုၼ် GI ဢၼ်ႁၼ်ယူႇလင်ၶႃးသီလိူင်လိူင်ၼၼ်ႉႁၼ်ႉ သီလႅင်ပဵၼ်သီလႅင် ပိူၼ်ႈပႆႇမႃးပိုတ်ႇ တေမႃးပိုတ်ႇမိူဝ်ႈလႂ်ၵေႃႈပႆႇႁူႉၼႆၼေႃႈ။ ပႆႇမီးၶၢဝ်းယၢမ်းလႅဝ်ႉၵေႃႈ ပႆႇၸၢင်ႈလၢတ်ႈလႆႈဝႃႈ တေမႃးပိုတ်ႇမိူဝ်ႈၼၼ်ႉမိူဝ်ႈၼႆႉၼႆၼေႃႈ။ ၵွပ်ႈၼၼ်လႄႈ ယွၼ်းလၢတ်ႈၼႄ ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈၼႃႈ။ မိူဝ်ႈလဵဝ်ၶႃႈမႃးမီးဝႆႉတီႈသုၼ် GI သမုတ်ႉသႃၶွၼ်ၼႆႉ ယွၼ်းလၢတ်ႈၼႄပီႈၼွင်ႉၶဝ်ၸိူင်ႉၼႆ။ ဢေႃႈၶႃႈ ယိၼ်းလီယိၼ်းၸူမ်း ၵူႈၵေႃႉၵူႈၵူၼ်းၶႃႈ တီႈပၼ်ႁႅင်းတၢင်းႁဝ်းၶႃႈ။ တၢင်းပေႃးရိသတ်းႁဝ်းၶႃႈ ယိၼ်းလီႁပ်ႉတွၼ်ႈ ပၼ်တၢင်းႁူႉ ၵဵဝ်ႇၵပ်းလွင်ႈဝတ်ႉဝႆႉ ၵပ်းသိုပ်ႇတွင်ႈထၢမ်မႃးလႆႈတီႈမၢႆၾူၼ်းၶႃႈႁဝ်း 0877325905 ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၼေႃႈ။ ဢမ်ႇဝႃႈ ၶႂ်ႈႁူႉလွင်ႈဝတ်ႉဝႆႉဝတ်ႉမႂ်ႇလႄႈသင် သီလႅင်လၢႆးသီလႅင်လႄႈသင်ၼေႃႈ ယဝ်ႉၵေႃႈ ၸႅင်ႈၶဝ်ႈၸႅင်ႈဢွၵ်ႇ ယၢႆႉၼၢႆးၸၢင်ႈ ၸိူဝ်းၼႆႉလႄႈသင်ၼႆ တၢင်းႁဝ်းၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။